လွႆးတွင်းၵေႃႈ တွင်းလွႆးလွႆး ၶႃႈတေမႄးပွႆးထႅင်ႈတွႆႇၼိုင်ႈမႂ်ႇမႂ်ႇ မႄးသႂ်ႇသဵင်ၸိုဝ်ႈပၼ် ၶမ်ႈၶိုၼ်းၶိင်ႇထဝ်ႈပိူၼ်ႈၼွၼ်းယဵၼ်။ ၼေႃႈ ၸူမ်းၶႃႈယဝ်ႉၼႃႇ သူၸဝ်ႈႁဝ်းၶႃႈ ဝၢင်းၸိုင်ႈ ဢိူၼ်ႈၸူးၶႃႈ သူၶႃႈသေလႄႈ မႄးၽၵ်းပၼ်ၵႂၢမ်း ၶႃႈမႄးပၼ်ၵႂၢမ်း။ ၼႆယဝ်ႉ ပေႃႈလုင်းၸၢင်ႈပႂ်ႉ ၸဝ်ႈထွမ်ႇၵေႃႈ ထွမ်ႇၵႂႃႇၼႃႇ သေဝႃႈ မႄးၽေႃႇ ၵႂၢမ်းပျေႃႇလၢတ်ႈၸူး ၸဝ်ႈႁဝ်း မိူဝ်ႈယၢမ်းၼႆႉ ၸိုင်ပေႃးၼင်ႇၸႂ်ၸဝ်ႈ။ ၼေႃႈ ၶိုၼ်းလႄႈဝၼ်း ၸဝ်ႈႁဝ်းၶႃႈ ယွၼ်းႁႂ်ႈပေႃးလႆႈမီးယဝ်ႉမီးထႅင်ႈ ငိုၼ်းလႄႈၶမ်း ၸဝ်ႈႁဝ်းၶႃႈ ယႃႇႁႂ်ႈမၼ်းႁႅင်ႈမၼ်းမေႃတႃ ၸႂ်ၸဝ်ႈႁဝ်းၶႃႈၼေႃႈ ၸိုင်ႁႂ်ႈမီးၸေးၸေးၸွတ်ႇ တဵမ်ၵႅဝ်ႈၶမ်းလႄႈတၢင်းသဵင်ႈ ၸိုင်ႁႂ်ႈမီးၸေးမီးၸွတ်ႇ တဵမ်ၶမ်းငိုၼ်းလႄႈတၢင်းသဵင်ႈ ၼၼ်ႉၸဝ်ႈၼေႃႈ။ သင်ဝႃႈၼႆ ပေႃႈလုင်းၸၢင်ႈပႂ်ႉ ၸၢင်ႈပေႃႈလႃႈ တၢင်းယၢင်ႇတၢင်းႁိူၼ်း သၽႃႇၵတ်ႉၵတ်ႉယဵၼ်ယဵၼ် ၶၼႃႇ ၵႂႃႇတဵမ်ၽဵတ်ႉၶဵၼ်ၵႆႇတူဝ် သိူဝ်ၼူဝၼ်းၶိုၼ်း မိူဝ်ႈၼႆႉႁႃႉလႄႈ ပေႃႈထဝ်ႈႁဝ်းၶႃႈ ပေႃးလႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ႁၼ်တူဝ်ၸူဝ်ႈသုတ်း ပၢၼ်ၼေႃႈပေႃႈ။ လႄႈၼၼ်ႉ ၶႃႈမႃး ပေႃႈၵူၼ်းထဝ်ႈႁဝ်းၶႃႈ ယွၼ်းႁႂ်ႈပေႃးလႆႈယဵၼ်လႆႈၵၼ် လွင်ႈၵူၼ်းလွင်ႈၶိုၼ်းလွင်ႈၶၢတ်ႇ ၼႆႉ ယင်းယႃႇတူၵ်းႁွတ်ႈတူဝ်ၶိင်း။ ၼႆႉဢဝ်ထဝ်ႈၼင်ႇႁိုဝ်ယင်းတႂ်ႈၵေႃႈ ႁႂ်ႈၼႃႇသိူဝ်းၸႂ်တႃႇသေႇ ၼႂ်းၼႆႉတီႈယူႇ လိၼ်ၵူႈတီႈၼွၼ်းသေဝႃႈ ႁၢမ်းၸဝ်ႈႁဝ်းၶႃႈၼေႃႈ ၸိုင်ႁႂ်ႈပေႃးသႃႇၸႂ်ၵူႈၸႂ်။ ၼေႃႈ ၼေႃႈ တဵမ်တီႈမိူဝ်းတီႈမႃး တီႈလူတ်ႉတီႈၵႃး ပေႃႈၵူၼ်းထဝ်ႈႁဝ်းၶႃႈ ၼွင်ႉပႂ်ႉလူလႄႈ ၼေႃႈ ပႂ်ႉထိင်း ၶႅၵ်ႇၵိင်ႇၼႂ်းၸႂ်ၶႃႈသူ ဝႆႉပၼ်ႁႂ်ႈပေႃး ပီၶႃႈယင်းမႃး ၸိုင်ႁႂ်ႈၶမ်းၸဝ်ႈႁဝ်းၶႃႈ ဢဝ်ႁႂ်ႈပိူၼ်ႈထွႆ ၸိုင်ႁႂ်ႈပေႃးမီးမၢၵ်ႇငိုၼ်းၼမ် ၸိုင်ႁႂ်ႈပေႃးမီးမၢၵ်ႇငိုၼ်းၼမ် ၶႃႈၼေႃႈ။ သဝၢတ်ႇၼႆႉ ၶွပ်ႈၸႂ်ၶႃႈယဝ်ႉၼႃႇ ပေႃႈလုင်းၸၢင်ႈပႃႈၸဝ်ႈ။ မိူဝ်ႈၼႆႉ ၶႃႈၵေႃႈ သူးပၼ်ႁႂ်ႈ ပေႃးလႆႈယူႇလီၵိၼ်ဝၢၼ် ဢမ်ႇလႆႈႁဵတ်းၵၢၼ်ႁႂ်ႈ ပေႃႈထဝ်ႈၶႃႈ ပေႃးပဵၼ်ၵူၼ်းမီးလွင်ႈပၢၼ်ၶႃႈၼႃႇ။ ၵၢင်ၸႂ်ယင်းဢၢၼ်း ပေႃးၵူၼ်းထဝ်ႈမီးၸိူဝ်းၵေႃႈ ယႃႇႁႂ်ႈမၼ်းလုတ်ႈမၼ်းလၢၼ်ႇ ႁႂ်ႈပေႃးလႆႈၵိုင်ႇတၢၼ်ႇ ငိုၼ်းၸူးၶႅၼ်းသုၼ်ႇၸႂ်ၶႃႈသူပၼ် ၸႂ်ၶႃႈသူပၼ်ၼေႃႈ။ မႃးလႆႈႁၼ် ပေႃႈၵူၼ်းထဝ်ႈ ၶမ်ႈၶိုၼ်းၼႆႉ ၸူမ်းဝႃႈၸူမ်းယဝ်ႉၶႃႈၼႃႇ လႆႈမႃးၸွႆႈလႄႈၼေႃႈ ၸွႆႈႁႅင်းထႅင်ႈၸူး ၶႃႈသူၶႃႈႁဝ်းၼႆႉ ၸိုင်ဝႃႈၸွမ်းၶုၼ်ၸွမ်းၽၵ်း ၸွမ်းမျွၵ်ႈဢဝ် ပေႃႈလုင်းပႃႈႁဝ်း ယူႇလီလႄႈမီးငိုၼ်း ၸွမ်းမျွၵ်ႈဢဝ် ပေႃႈလုင်းပႃႈႁဝ်း ယူႇလီလႄႈမီးငိုၼ်း။ ၼႆယဝ်ႉ ၸဝ်ႈလုင်းငိုၼ်းမႃး ႁႂ်ႈလႆႈပေႃးၵႄႈၵူႈလွင်ႈ ၵွင်ႈဢဝ်ၵူႈၽၢႆႇ ၵပ်းမႃးၵႆႇ ထႃႇၼႃႉဢၼု တီႈယူႇတီႈသဝ်းသေဢမ်ႇဝႃႈ လုၵ်ႈဢဝ်ဝၼ်းမိူဝ်ႈၼႆႉၵႂႃႇၼႃႈ ၶၼ်ပေႃႈလုင်းပႂ်ႉၸိုင်ၼီႈၼႃႈ မႄႈဢွင်ႇသႅင်ၵေႃႈ သိုပ်ႇပဵၼ် သူးဝႆႈပၼ် ပေႃႈၵူၼ်းထဝ်ႈႁဝ်းၶႃႈ မဵဝ်းလွင်ႈၶဝ်ႈလႄႈၼေႃႈ လွင်ႈငိုၼ်း ႁူႉတိုၼ်း ပေႃႈၵူၼ်းထဝ်ႈႁဝ်း တေပေႃးသတ်းထူင်လႄႈၼေႃႈ သတ်းထွင် ပေႃႈၵျွင်းမႄႈၵျွင်း တိုၼ်းဝႃႈ ၸွမ်းႁႂ်ႈသူၸဝ်ႈ ပေႃးလႆႈယူႇမူၼ်ႈယူႇသႃႇ တွင်းမင်ႇၵလႃႇပၼ်ၼႆႉ ပႃးလုၵ်ႈပႃးလၢၼ် တွင်းမင်ႇၵလႃႇပၼ်ၼႆႉ ပႃးလုၵ်ႈပႃးလၢၼ် ၶႃႈယဝ်ႉ ၶႃႈယဝ်ႉ။ သင်ဝႃႈ ဢၼ်ၼႆႉ ၸဝ်ႈလူင်ပႃႈဢၼ်ဝႃႈ မိူဝ်ႈၼႆႉ ယွၼ်းႁႂ်ႈပေႃႈၵူၼ်းထဝ်ႈႁဝ်းၶႃႈ ပေႃးလႆႈယူႇလီၵိၼ်လီ ယႃႇယၢၼ်တၢင်းၶီပီးမဝ်းၶႃႈယဝ်ႉ။ ဢၼ်ဝႃႈ တီႈၵိၼ်တၼ်းသဝ်း ၸဝ်ႈႁဝ်းႁႂ်ႈသႃႇယႃႇ ၵိုၼ်းႁူမ်ႈပႃးထႅင်ႈ တင်းလုၵ်ႈယိင်းလုၵ်ႈၸၢႆး ၸဝ်ႈႁဝ်းႁႂ်ႈဢွင်ႇၵႂႃႇ တဵမ်ၶဝ်ႈငိုၼ်းၼႆႉ ႁႃငၢႆႈမႃးလီ တဵမ်ၶဝ်ႈငိုၼ်းၼႆႉ ႁႃငၢႆႈမႃးလီၼေႃႈ။ ၼေႃႈ ၼေႃႈ ၶမ်းၸဝ်ႈႁဝ်းၶႃႈၼႃႇ တဵမ်လွင်ႈၶီလွင်ႈမွင်ၼႆႉ ပေႃးပုၼ်ႈဢဝ်ၵူႈယၢမ်းၵူႈယၢမ်း ၶေႃႈၵႂၢမ်းၶႃႈသူ ႁႂ်ႈထူးၵႅတ်ႇတွၼ်ႈ ဢွင်ႇသေမိူဝ်ႈၵမ်းလိုၼ်း ယွၼ်းႁႂ်ႈၶမ်းၸဝ်ႈႁဝ်းၶႃႈ ပေႃးၵႅတ်ႇၵူႈ ၵႃႈလူလွင်ႈသင်ၵေႃႈ ၸင်ႇႁႂ်ႈပေႃးဢွင်ႇလူင်မႃးၵမ်းလိုၼ်း။ ၼေႃႈ ၼေႃႈ လႆႈမႃးၸွႆႈထႅမ် ၸိုင်ငိုၼ်းယိၼ်းၸူးၶႃႈႁဝ်း ၶမ်ႈၶိုၼ်းၼႆႉၼႃႇၸဝ်ႈ။ ၸင်ႇႁႂ်ႈသူၸဝ်ႈႁဝ်းၶႃႈ မီးၼမ်ႉမီးၶဝ်ႈ တဵမ်လွင်ႈငိုၼ်းဢုတ်ႉၸႃႇပိူင် ယွၼ်းႁႂ်ႈၶမ်းပေႃႈလုင်းပႃႈႁဝ်းၶႃႈ ပေႃးလႆႈၵိၼ်လႆႈတၢၼ်းလႆႈၸၢႆႇလိူင် မိူဝ်းၼႃႈၶဝ်ႈ မိူဝ်းၼႃႈၶဝ်ႈ ၼႃႈၸဝ်ႈ ၼႃႈၸဝ်ႈ။ သင်ဝႃႈၼႆ ပေႃႈလုင်းၸၢင်ႈပႆၼေႃႈ မိူဝ်ႈၼႆႉ ၸွင်ႇဝႃႈ သူပၼ်လွင်ႈမဵဝ်းလႂ်ၵေႃႈ ႁႂ်ႈပဵင်းၸႂ်ပဵင်းၶေႃး လေႃးပႃး တေမၼ်းၵႅဝ်ႈသႅင် ငိုၼ်းၶမ်းၶႃႈယဝ်ႉ။ သူၸွမ်းလႆႈ ႁႂ်ႈၸွမ်းၵုမ်းၸွမ်းၽၢၼ် ႁႂ်ႈၸွမ်းၽေၼေႃႈ ၸွမ်းၼႄတၢင်းလီ ယႃႇႁႂ်ႈမၼ်းႁဵဝ်ႇမၼ်းႁီလႃးလႃး ႁႂ်ႈၸဝ်ႈလုင်းပေႃးပဵၼ်ပွႆးၸႃႇ ၶီႇႁူဝ်ပဝ်ႈဝဵင်းလူင်ၼႃႇၼေႃႈ။ ၼႃႇယဝ်ႉ ၸဝ်ႈလုင်းၸဝ်ႈဢၼ်ၼေႃႈ ဢမႃႇတေမႃးပႅတ်ႉသၢၼ် ငိုၼ်းဢၢတ်ႇသတ်းသႂ်ႇ ပဵၼ်မႃးၼႂ်းၵႄႈထွင်ႇထွင်ႇ ၸင်ႇႁႂ်ႈတဵမ်မိုဝ်းၵူႈတၢင်းၵူႈတၢင်း ၶႃႈသူဝႆႉပၼ်ၵေႃႈၸၢင်ႈၼႆ ၸင်ႇႁႂ်ႈပေႃးမၼ်ႈၵၢမ်ႇၶႃႈသေၵမ်း။ ၼႆယဝ်ႉ ပေႃးဢမႃႇႁဵတ်းၵိၼ်ၵၢၼ်သင်ၵေႃႈ ႁႂ်ႈဢၼ်ပေႃးၵႄႈ ၵႃႈသင်ၵေႃႈ ႁႂ်ႈဢၼ်ပေႃးမျၢတ်ႈၼႃႇတႃႇသေ ၵူၼ်းလဵဝ်သူၽၢၵ်ႇမၢၵ်ႇမႅင်ႇဝႆႉပၼ်ၸဝ်ႈၼႆႉၼႃႇ ၸဝ်ႈၼေႃႈ ၸင်ႇႁႂ်ႈပေႃးယႃႇပၼ်လုတ်ႈပၼ်ယွၼ်း။ ယွၼ်းႁႂ်ႈပေႃးၶႅမ်ႉၸွမ်းၶေႃႈၵႂၢမ်း မိူဝ်ႈယၢမ်းလုၵ်ႈၸၢႆးႁၵ်ႉၶမ်း ပေႃးလွမ်ႉမီးသူဝႆႉပၼ် ပေႃးၵူၼ်းထဝ်ႈႁဝ်းၼႆႉ ၸင်ႇႁႂ်ႈလီဝႆႉ တၢင်းၸူဝ်ႈတၢင်းၸၢတ်ႈ ပေႃးမျၢတ်ႈဢဝ်ၵူႈတႃႇသေႇ။ လၢၼ်လုၵ်ႈၸၢႆးၶႃႈသူဝႆႉပၼ် ပေႃးၵူၼ်းထဝ်ႈႁဝ်းၼႆႉ မီးယဝ်ႉမီးထႅင်ႈ ယႃႇႁႂ်ႈမၼ်းလီ ပေႃးၼွင်ႉၸၢႆးၶႃႈမႃးလီ ယူႇၸၢင်ႈမႃးၵုမ်းၵႅမ် ၸွႆႈထႅမ်ၸွႆႈႁႅင်း ၶႃႈၵမ်းၼိုင်ႈၵမ်းသွင် ၼေႃႈၸဝ်ႈ။ သင်ဝႃႈၼႆ ပေႃႈလုင်းၸဝ်ႈၼေႃႈ သမ်ႉမႃးႁဵတ်းသင်ၵေႃႈ ႁႂ်ႈၼႂ်းတူႈပႃး သမ်ႉမႃးပေႃႈထဝ်ႈႁဝ်းၶႃႈ လႆႈႁဵတ်းသူၼ်ႁဵတ်းၼႃးၵေႃႈ ၸင်ႇႁႂ်ႈပေႃးလႆႈသိူဝ်းၸႂ်ၶႃႈၼႃႈ။ ဢမႃႇၵၢင်ၼႂ် ၵူပ်းမိုဝ်းၶိုၼ်း ႁႃငိုၼ်းၸဵဝ်းမီးၶႃႈယဝ်ႉ။ ဢလုၵ်ႉၼွင်ႉဢၼ်လႂ်ၵေႃႈ ယႃႇႁႂ်ႈသူၸဝ်ႈႁဝ်း ႁီႈႁီႈႁဵဝ်ႇႁဵဝ်ႇ ႁႂ်ႈလႅင်းပဵဝ်ႇၽႆးၶိုၼ်း ၶိုၼ်ႈယႂ်ႇမႂ်ႇသုင် တၢင်းမိူင်းၶႃႈယဝ်ႉၼႃႈ ၸၢင်ႈၼၼ်ႉၼွင်ႉသူပၼ်ၼေႃႈ။ ၼေႃႈ ၼေႃႈ ဢၼ်လွင်ႈၶမ်း ပေႃႈၵူၼ်းထဝ်ႈ ႁဝ်းၶႃႈယိူင်း တီႈၼႂ်းထုင်ႉမိူင်းၸဝ်ႈႁဝ်းၶႃႈသဝ်း လွင်ႈၶီလွင်ႈမဝ်း တိတ်းတိတ်းဝႃႈႁိုဝ် ၵွင်ႉၵၢႆၼႃႈသၢႆ လွင်ႈမၢၵ်ႈလွင်ႈမီး တိတ်းတိုၼ်း ဢွၵ်ႇပဵၼ်မႃးယဝ်ႉၶႃႈ ပဵၼ်မႃး။ ၼေႃႈ ၼေႃႈ ပီၼႆႉ လိူၼ်ၼႆႉ ၶမ်ႈ မေႃၵူၼ်းထဝ်ႈ ၶႃႈမႃးၸွႆႈ ၸွႆႈႁႅင်းလုၵ်ႈၸၢႆးယဝ်ႉ ၸိုင်ႁႂ်ႈပေႃးလႆႈမိူဝ်းသိုဝ်ႉဢဝ်ထႅင်ႈလူတ်ႉလႄႈၵႃး သိုဝ်ႉပၢႆးႁွင်ႈတဵမ်တီႈဝၢင်း တီႈႁိူၼ်းတီႈယေး ႁူမ်ႈပႃး ၵေႃႈလဵင်ႉမႄႈလဵင်ႉသထေး ၵူႈၽၢႆႇၽၢႆႇ ၸိုင်ႁႂ်ႈၶမ်း မေႃၵူၼ်းထဝ်ႈႁဝ်းၶႃႈ ပေႃးလႆႈမီးၼႃႈၵၢၼ်လွင်ႈၵၢၼ်ၵၢႆ ၸိူဝ်းၽူႈၵူၼ်းမၢၵ်ႈမီးၼမ် ၸိူဝ်းၽူႈၵူၼ်းမၢၵ်ႈမီးမႃး ၶဝ်ႁိမ်းၸမ်ၼေႃႈၸႂ်။ သင်ဝႃႈ ဢၼ်ၼၼ်ႉ ပေႃႈလုင်းပႃႈၸဝ်ႈၼေႃႈ မိူဝ်ႈၼႆႉ ၶႃႈၵေႃႈ သူးပၼ်ၼေႃႈ လၢႆဢၼ် ပေႃးၸေးမႃး ငိုၼ်းမႃးယေး ႁဝ်းပေႃးမီး ဢုမ်ႇငိုၼ်း ဢုမ်ႇၶမ်း ဢုမ်ႇသႅင် ၶႃႈၼႃႈ။ ဢလူဝ်ႇ တၢင်းၼႅင်ႇ ပေႃးယၢၼ် မိူဝ်ႈၼႆႉ ၸွင်ႇဝႃႈ သိုဝ်ႉၸႂ်တၢင်းပၢၼ် တၢင်းၶိင်း ဢမ်ႇဝႃႈ တေမၼ်းလၢၼ်ယိင်းလၢၼ်ၸၢႆး ပေႃးၵူၼ်းထဝ်ႈၵေႃႈ ယႃႇသဝ်းတီႈႁိူၼ်း။ ၼေႃႈ ၼေႃႈ ၶႃႈမႃးၸဝ်ႈႁဝ်းၶႃႈၼေႃႈ ဢၼ်လွင်ႈလႂ်ၵေႃႈ ၸိုင်ႁႂ်ႈပေႃးလႆႈမိူၼ်ၸိုင်ၵေႃႈ ၽၢၼ်ပူၼ်ႉၸၢတ်ႈၵူၼ်းၼႆႉ ၶၢၼ်းၸဝ်ႈပီႈလႆႈၶွႆႈသင်ပိူၼ်ႈ ၸိုင်ႁႂ်ႈမၼ်းႁိူဝ်ႈသႂ်ႁိူဝ်ႈႁိူင်း ႁႂ်ႈပေႃးႁိူဝ်ႈပိူင် တၢၼ်ႇလႅင်းလုၵ်ႈၸၢႆးဝၼ်း။ ၼႆယဝ်ႉ ပေႃႈလုင်းဢိူၺ်းၸဝ်ႈ သမ်ႉမႃးႁဵတ်းၵိၼ်ၵၢၼ်သင်ၵေႃႈ ႁႂ်ႈဢၼ်ပေႃးလႆႈၵၢၼ်ငၢႆႈ ၶၢႆထုၵ်ႇ ပုၵ်ႇမွၵ်ႇလႆႈတၢၼ်ႇမၢၵ်ႇ ပုၵ်ႇမၢၵ်ႇလႆႈတၢၼ်ႇတူၼ်ႈ လႆႈၸၢမ်းမူၼ်ႈၸၢမ်းပျေႃႇတႃႇသေႇ ငိုၼ်းၸၢႆႇဢမ်ႇလႆႈသတ်းသႂ်ႇဝႆႉၼႂ်းတိုၵ်းၶႃႈၸဝ်ႈ လုၵ်ႈဢဝ်ဝၼ်းမိူဝ်ႈၼႆႉၵၼ်ၼႃႇ ႁႂ်ႈသႃႇႁွင်ႇပျေႃႇဢဝ်ၵူႈယၢမ်းထႅင်ႈ။ ၼေႃႈ ၼေႃႈ ၸၢႆးၶႃႈ သူးဝႆႈပၼ်ၵူႈသုမ်းလႄႈၼေႃႈ ၵူႈၸိူဝ်ႉ လွင်ႈၶိူဝ်းၽင်ပၢႆးမၢၵ်ႈမီးၼႆႉ ၶမ်းပေႃးၵူၼ်းထဝ်ႈၼႃႇ ယႃႇႁႂ်ႈမၼ်းလူႉၼႃႇ ၸဝ်ႈမၼ်းၶွင် ၸိုင်ႁႂ်ႈၶမ်းပေႃးၵူၼ်းထဝ်ႈ ၶႃႈပေႃးဢွင်ႇ ၸဵမ်လွင်ႈမဵဝ်းၵၢၼ် ၸိုင်ႁႂ်ႈၶမ်းပေႃးၵူၼ်းထဝ်ႈ ၶႃႈပေႃးဢွင်ႇ ၸဵမ်လွင်ႈမဵဝ်းၵၢၼ် ၶႃႈၼႃႈ။ သင်ဝႃႈ ၼႆႉယဝ်ႉ ပေႃးထဝ်ႈလူင်ၸၢင်ႈပႃး ၸဝ်ႈၼေႃႈ မိူဝ်ႈၼႆႉ ၸင်ႇဝႃႈ ႁႂ်ႈပေႃးလႆႈယူႇလီၵိၼ်ဝၢၼ် ၼွၼ်းၵွတ်ႇၵွတ်ႇယဵၼ်ယဵၼ် မီးဢဵၼ်မီးႁႅင်းၶႃႈၼႃႈ ဢမ်ႇလႆႈယွမ်းၵႃႈၵႅင်းၶီမဝ်။ မိူဝ်ႈလႂ်ၵေႃႈ ၶမ်းၸဝ်ႈလုင်းၶဝ် ပေႃးလႆႈယူႇလီၵိၼ်လီ ယၢၼ်ၶီလုမ်းမဝ် ဢမ်ႇဝႃႈတေမိူဝ်ႈၵိၼ်ၵိၼ်သဝ်းသဝ်း မိူဝ်ႈၼၼ်ႉ ၸဝ်ႈလုင်းႁဝ်းၶႃႈ ဢွၵ်ႇၶႃႈၵႃႈလႄႈ ၵႄႈလိတ်ႈတိူင်းထုင်ႉမိူင်း တီႈလႂ်ၵေႃႈ ယင်းယႃႇပေႁႂ်ႈမီးမႆႈမီးၶီ လီယဝ်ႉ ဢေႃႈၸဝ်ႈ ၸိုင်ႁႂ်ႈၶိုၼ်ႈလီၼေႃႈ။ ၼေႃႈ ၼေႃႈ ပီၼႆႉ မၼ်းၸၢင်ႈထူၼ်ႈလႄႈၼေႃႈ ၸၢင်ႈၺႃး ၼွင်ႉၸၢႆးၶႃႈ မႃးၸွႆႈသူးပၼ် ပေႃႈၵူၼ်းထဝ်ႈႁဝ်းၼႆႉ ၸိုင်ႁႂ်ႈၺႃးမႅၼ်ႈယမ် ၵႄႈယမ် ဢွင်ႇသေၵမ်းၼႃႈၸဝ်ႈသေၵမ်း။ ၼေႃႈ ၼေႃႈ ၶမ်းပေႃႈၵူၼ်းထဝ်ႈႁဝ်းၶႃႈၼေႃႈ ၸဵမ်မိူဝ်ႈလွင်ႈငိုၼ်းၼႆႉၼေႃႈ လွင်ႈၶမ်း ၶမ်းတမ်းၵွမ်ႈၼေႃႈ ႁႂ်ႈပေႃးသတ်းထွင်သတ်းထွင် ပေႃးလဵင်ႉလူင် လဵင်ႉလူင် သၢင်ႈပဵင်းထုင်ႉမိူင်း ၼႂ်းၶဵတ်ႇၶွင် ၶဵတ်ႇၶႃႈ မိူၼ်ၶေႃႈၵႂၢမ်းၼွင်ႉၸၢႆးၶႃႈ သုမင်ႇၵလႃႇ ပၼ်ပေႃႈၵူၼ်းထဝ်ႈႁဝ်းၶဝ် မိူၼ်ၶေႃႈၵႂၢမ်းၼွင်ႉၸၢႆးၶႃႈ သုမင်ႇၵလႃႇ ပၼ်ပေႃႈၵူၼ်းထဝ်ႈႁဝ်းၶဝ် ၶႃႈၼႃႈ ၶႃႈၼႃႈ။ သင်ဝႃႈ ဢၼ်ၼႆႉ ပေႃႈၵူၼ်းထဝ်ႈဢႃႈၼႃႈ မိူဝ်ႈၼႆႉ ၸွင်ႇဝႃႈ သူးပၼ်ဢမ်ႇဝႃႈ တေမၼ်းမိူဝ်ႈမႃးမႃး ဢမ်ႇဝႃႈ တေမၼ်းမိူဝ်ႈၵူၼ်းထဝ်ႈၶႃႈ ၸပ်းမိူဝ်ႈၵႃႈလပ်းမိူဝ်ႈလႂ် ႁႂ်ႈဢၼ်ၸိူဝ်းၸႂ် ဝၼ်းဝၼ်းၶိုၼ်းၶိုၼ်း ငိုၼ်းၶမ်းလႆႈ ႁႂ်ႈပေႃးလေႃႇလေႃႇလႆႈလႆႈၼေႃႈ သိူဝ်းၸႂ်ၸွမ်းလုၵ်ႈၸွမ်းလၢၼ် ယိုၼ်းယၢဝ်းၶႃႈၼႃႈ ႁႂ်ႈ 120 ဢသၢၵ်ႈၸဝ်ႈၵေႃႈတဵမ်မႃး။ ၸဵမ်မႃးလွင်ႈလႂ်ၵေႃႈၼေႃႈ ပေႃႈၵူၼ်းထဝ်ႈၼႃႈ ၸိုင်ႁႂ်ႈပေႃးၵျၢဝ်ႇၵူႈတီႈလႄႈၼေႃႈ ၵူႈတၢင်း ၽွမ်ႉတဵမ်တီႈဝၢင်း တီႈႁိူၼ်းတီႈယေး တီႈပေႃႈလဵင်ႉမႄႈလဵင်ႉ သထေးၶေႃဢွင်ႇ ပိုတ်ႇၵိၼ်ၸႃႉ။ မႆႈယႃႇပေႃႈလုင်းၸၢင်ႈပၢႆႈၸဝ်ႈ သမ်ႉမႃးသူးၽၢၵ်ႇမၢၵ်ႇမႅင်ႇ ထၢမ်မွၼ်းလႄႈ ၶိုၼ်းၼႆႉသေတႃႉၼႆၵေႃႈ ၸၢတ်ႈၼႆႉဢၼ်ဝႃႈၸၢတ်ႈၼႃႈ ႁႂ်ႈသဝ်းပျေႃႇတႃႇသေ ၵႃႈမွၼ်းၵူၼ်းလီၼွင်ႉမၢၵ်ႇဝႆႉတီႈၼႆႈၼႃႇၸဝ်ႈၼေႃႈ။ ၸၢတ်ႈၼႆႉၼႆၵေႃႈ ၸၢင်ႈၶႃႈ ၸၢတ်ႈၼႃႈၸိုင်ႁႂ်ႈၶိုၼ်ႈၵုမ်ႇပႃးထႅင်ႈတႄႉမႃး။ ၼေႃႈ ၼေႃႈ ၸၢႆးၶႃႈသူဝႆႉပႃး ႁွမ်တဵမ်တီႈလုၵ်ႈလႄႈၼေႃႈ တီႈမႄႈ ႁွမ်တဵမ်တီႈဢေႃႈ တီႈႁိူၼ်းတီႈယေး ၵူၼ်းၵူၼ်းၶႃႈ ၶႃႈၼႆႉၵေႃႈ ၸိုင်ႁႂ်ႈပေႃးလႆႈထႄႉလႄႈယင်းသူ ယူႇလႆႈၵေႃႈ ၶမ်းၵေႃႈ ၵူၼ်းထဝ်ႈၸဝ်ႈ တိုၼ်းမီးလွင်ႈၽေးၵွင်ႈၽေးၵႆ ယူႇလႆႈၵေႃႈ ၶမ်းၵေႃႈ ၵူၼ်းထဝ်ႈၸဝ်ႈ ယင်းယႃႇမီးၼႃႈၽေးၵွင်ႈၽေးၵႆ ၼေႃႈၸဝ်ႈၼေႃႈ။ သင်ဝႃႈၼႆယဝ်ႉ ဢၼ်ဝႃႈ ပေႃႈၵူၼ်းထဝ်ႈၶႃႈၵေႃႈ လဵဝ်ၶႃႈယဝ်ႉၼႃႇ ၶိုၼ်းၶွပ်ႈၸႂ်မၼ်း ပီႈဢၢႆႈပီႈၸၢႆး ၼႃႈပႃႈလုင်းဢဝ် တင်းၼမ်တင်းလၢႆၶႃႈယဝ်ႉ သၢႆသႅင်ၶမ်း မိူဝ်ႈၼႆႉ ၸွင်ႇဝႃႈ သူးတမ်းႁႂ်ႈပၼ်ပေႃးၸီႉ ဢမ်ႇဝႃႈတေမႃးလၢႆႁိူၼ်းလၢႆယေး ပေႃႈလဵင်ႉမႄႈလဵင်ႉ သထေးၸဝ်ႈၶူးသၢင်ႈၶေႃယႃ မိူဝ်ႈၼႆႉတၢင်းၵူၼ်း ဢေႃႈ ၼေႃႈ ၶိုၼ်းၶွင်ပႃး ပေႃႈလဵင်ႉမႄႈလဵင်ႉ သထေးမိုတ်ႈၶေႃယႃ မိူဝ်ႈၼႆႉတၢင်းၵူၼ်းယဝ်ႉၼႃႇ။ ၼေႃႈ ၸူမ်းတီႈၸူမ်းဝႃႈ ၸူမ်းတီႈၸူမ်းဝႃႈ ၸၢႆးၶႃႈသူဝႆႉပၼ် ပေႃႈၵူၼ်းထဝ်ႈႁဝ်းၼႆႉ ၸိုင်ႁႂ်ႈပေႃးလႆႈပဵၼ်တီႈမၢႆလႄႈၼေႃႈ တီႈတွင်း ပေႃႈၵူၼ်းထဝ်ႈ ထူင်မုၼ်ထူင်မုၼ်ထွင်း ယိၼ်းဝႃႈၼႆ ၶႅင်ႇတေႃႇၶမ်းၸဝ်ႈႁဝ်း ၶႅင်ႇႁႂ်ႈၼပ်ႉသေၵမ်း ၶႅင်ႇတေႃႇၶမ်း ပေႃႈၵူၼ်းထဝ်ႈႁဝ်း ၶႅင်ႇႁႂ်ႈၼပ်ႉသေၵမ်း။ ၼေႃႈ ၼေႃႈ လၢၼ်ၼေႃႈ ၸၢႆးၶႃႈသူဝႆႉပၼ်ၼႃႈ ၵိုင်ႇႁူမ်ႈပႃး ၵေႃႈႁၼ်ၵေႃႈၸၢႆး ပီႈတၢင်းသဵင်ၸဝ်ႈ ၵိုင်ႇႁူမ်ႈတဵမ်ၼႃႈ ၸဵမ်ပႃႈၸဵမ်ပီႈၸဵမ်ၼွင်ႉႁဝ်းၶႃႈ ၼႆသူးယိုၼ်ႈတမ်း ၼိုင်ႈၵႅပ်ႉၼိုင်ႈၵမ်း ၵေႃႈၸၢႆးၶႃႈၸူမ်းၼႅၼ်ႈ တေႃႇတေႃႇ သူၸဝ်ႈပႂ်ႉထွမ်ႇပျေႃႇပႃး ၸိုဝ်ႈပႃးသေၶႃႈၼႃႈ။